မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ယင်းတိုၵ်ႉမီးလွင်ႈၶဵင်ႇၶႅင်ၵၼ်ယူႇ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶႃႈ လႆႈမီးလွင်ႈပိုတ်ႇတိုၵ်းၵၼ်တင်းတပ်ႉသိုၵ်း KNLA ယူႇၶိုၵ်ႉၶိုၵ်ႉယႂ်ႇယႂ်ႇ တီႈႁိမ်းႁွမ်းတပ်ႉပၢင်သဝ်း တီႈၶျႃႇလႄႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆးတႄႉၵေႃႈ ပဵၼ်တီႈဝၢၼ်ႈဝႃႇလႄႇ ဢိူင်ႇဝႃႇလႄႇ ၸႄႈဝဵင်းၽလူပ်ႉၽြႃႉ ၸႄႈတွၼ်ႈတၢၵ်ႇၼႆဢေႃႈ။ လႆႈႁူႉဝႃႈ ၾၢႆႇၵူၼ်းသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇ ထုၵ်ႇလွမ်ႉႁွပ်ႈဝႆႉၶႃႈ ဢမ်ႇၸၢင်ႈသူင်ႇဢဵၼ်ႁႅင်းမႃးတၢင်းလိၼ်လႆႈၶႃႈ။ လႆႈဢဝ်တင်းႁိူဝ်းမိၼ် Y-12 ႁဵဝ်ၵေႃႈ သူင်ႇၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယမ်ႉၼႆႉ တၢင်းၵၢင်ႁၢဝ်ဢဝ်ၼႆၶႃႈ။ ပေႃးယဝ်ႉၵေႃႈ သူင်ႇႁိူဝ်းမိၼ်တိုၵ်းၼႆႉ ပွႆႇမၢၵ်ႇႁိမ်းႁွမ်းတၢင်းပွတ်းတွၼ်ႈ ၸိူဝ်းၼၼ်ႉ ႁဵတ်းၸိူင်ႉၼႆ ပိူဝ်ႈတႃႇႁႅတ်ႉႁၢမ်ႈ ဢမ်ႇႁႂ်ႈတၢင်းၾၢႆႇသိုၵ်းယၢင်းၶဝ်ၼႆႉ ၶဝ်ႈၵႂႃႇၸူးၶဝ်လႆႈ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်လွင်ႈၼၼ်ႉႁဵဝ်ၵေႃႈၼႆ တၢင်းၾၢႆႇမိူင်းထႆးၼႆႉၵေႃႈ လႆႈသင်ႇႁႂ်ႈသိုၵ်းၽူႈမီးပုၼ်ႈၽွၼ်းၶဝ်ၼၼ်ႉ လုမ်းလႃးတူၺ်းထိုင် လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ် ဢမ်ႇဝႃႈတေပဵၼ်ၼႂ်းပိုၼ်ႉတီႈဢိူင်ႇဝႃႇလႄႇ ၸႄႈဝဵင်းၽလူပ်ႉၽြႃႉ လႄႈတင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၼင်ႇၵိုတ်းၵိုတ်းၸမ်ၸမ် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈၼေႃႈ တွင်ႈတၵ်ႉၵၼ်မႃးလႆႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈ လီတႄႉယဝ်ႉၶႃႈ။ လွင်ႈတီႈဢၼ်ပီႈၼွင်ႉၶႃႈ သူင်ထွမ်ႇၶၢဝ်ႇလႄႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ႁူႉၶိုတ်းတၼ်း ၵူၺ်းဢမ်ႇၵႃးၶႃႈၼေႃႈ ႁဝ်းၵေႃႈတေလႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် တိုၵ်ႉႁူႉပႃးလွင်ႈဝၢၼ်ႈႁဝ်းမိူင်းႁဝ်း မိူင်းႁူမ်ႈတုမ် ၵူၺ်းဢမ်ႇၵႃး ႁူႉပႃးဝႃႈ လုမ်ႈၾႃႉဝၼ်းမိူဝ်ႈၼႆႉ ပဵၼ်ႁိုဝ်ၽွင်ႈယူႇၼႆၶႃႈၼေႃႈ။ ၼင်ႇဢၼ်တီႈၶႃႈဝၵ်ႉတဝ်ႈလႆႈၼႆႉၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ၼႂ်းတူင်ႇဝူင်းႁဝ်းႁႃးပီႈၼွင်ႉၵႂႃႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်လၢၵ်ႇလၢႆးလိူဝ်သေပိူၼ်ႈထႅင်ႈလွင်ႈၼိုင်ႈၼႆႉ ၽူႈၼမ်းၸုမ်းလုၵ်ႉၽိုၼ်ႉပိူၼ်ႈ ဢိၵ်ႇပႃးတင်းလူင်ပွင်ၸိုင်ႈပိူၼ်ႈၵေႃႈ ဢမ်ႇပေႃးယၢမ်ႈႁၼ်ၼၼ်ႉ လွင်ႈဢဝ်မေးၼွႆႉၼမ်ၼႆႉ မီးၽူႈၼမ်းတႆးႁဝ်းၵူၺ်းၶႃႈ။ ဢူဝ်ႈ ဝႃႈၼၼ်ၶႃႈႁႃႉ။ ၽူႈၼမ်းတႆးၼႆႉ ဢဝ်မေးၼွႆႉၼမ်ၶႃႈ။ ၵၼ်တေႃႈၶႃႈၼေႃႈ လွင်ႈၼႆႉၶႃႈၵေႃႈ ဢမ်ႇပေႃးႁူႉမိူၼ်ၵၼ်ၼႆၶႃႈၼႃႇ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းတေၵႆႉထၢမ်ဝႃႈ ဢူဝ်ႈ သၢႆမွၵ်ႇႁွမ်ၼႆႉ ၵႆႉထၢမ်ၼႃႇ ၸိူင်ႉၼၼ်ၸိူင်ႉၼႆၼႆ ၵွပ်ႈပိူဝ်ႈဝႃႈ မၢင်မဵဝ်းမဵဝ်း ဢၼ်ၶႃႈဢမ်ႇပႆႇႁူႉၵေႃႈ မီးတင်းၼမ်ၼႆၶႃႈဢေႃႈ။ ၶႃႈႁဝ်းၼႆႉၵေႃႈ ပဵၼ်ၽွင်းတီႈပိုတ်ႇဢူၵ်းပိုတ်ႇၸႂ် လဵပ်ႈႁဵၼ်းၵူႈပၢႆးပၢႆးၼႆၶႃႈၼႃႇ။ ၶႃႈ သၢႆမွၵ်ႇႁွမ်ၼႆႉ ၽၢတ်ႇယၢၼ်မိူင်းတႆး ၸဵမ်မိူဝ်ႈၶႃႈၵေႃႉလဵၵ်ႉ။ ၵေႃႉလဵၵ်ႉၼႆႉ မၢႆထိုင်ဢႃႇယု 5 6 7 ပီ ႁႃႈသင်ႁႃႈ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ လွင်ႈၾိင်ႈယူႇၾိင်ႈၵိၼ် လွင်ႈမၢင်မဵဝ်းမဵဝ်း ၶႃႈၵေႃႈ ဢမ်ႇပေႃးႁူႉၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၾိင်ႈယၢမ်ႈၵူၼ်းမိူင်းႁဝ်း ယဝ်ႉၵေႃႈ လွင်ႈသိုၵ်းသၢမ်ႇ လွင်ႈႁၢင်ႈႁဵတ်းၸိူင်ႉၼႆ မၢင်မဵဝ်းမဵဝ်း ၶႃႈၵေႃႈဢမ်ႇႁူႉ။ ၵွပ်ႈၼၼ်လႄႈ ၼႂ်းသၢႆတႃလႄႈ ပၢႆးဝူၼ်ႉၶႃႈၼႆႉ ၶႃႈဝူၼ်ႉဝႃႈ သၢဝ်တႆးၼႆႉၵေႃႈ မိူၼ်ၼင်ႇၼၢင်းဢုပဵမ်ႇၼႆၶႃႈၼေႃႈ။ မၢဝ်ႇတႆးၼႆႉၵေႃႈ မီးၵတိသၸ်ႉၸႃႇ မိူၼ်ၼင်ႇၵူၼ်းသၢမ်လေႃးၼႆၶႃႈ။ ၶႃႈဝူၼ်ႉၸိူင်ႉၼၼ်မႃးတႃႇသေႇ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်း ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈ တွၼ်ႈၼႆႉၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈ ႁဵတ်းၸိူင်ႉၼႆၼေႃႈ။ ဢၼ်မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၶႃႈႁဝ်းၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၵႆႉဢၼ်လဵပ်ႈႁဵၼ်းၶႃႈၼေႃႈ လွင်ႈယူႇသၢင်ႈၵိၼ်သဝ်း ပီႈၼွင်ႉႁႅင်းၵၢၼ်ၶႃႈၼႃႇ တီႈဢၼ်မႃးယူႇဝႆႉတီႈၼႂ်းမိူင်းထႆးဝႃႈသင်ဝႃႈၸိူင်ႉၼႆ ၼႂ်းတွၼ်ႈၼႆႉၵေႃႈ တေႁူႉယူႇပေႃးတွၼ်ႈတွၼ်ႈၼိုင်ႈ ႁဵတ်းၼႆၶႃႈၼႃႇၼေႃႈ။ ၵူၺ်းၵႃႈ တွၼ်ႈတႃႇၵူၼ်းမိူင်းႁဝ်းၼႆႉ မိူဝ်ႈဢွၼ်တၢင်းၼႆႉ ၶႃႈၵေႃႈဢမ်ႇပေႃးႁူႉၵႃႈႁိုဝ်ၶႃႈ။ ၵူၺ်းၼႃႇ ဝၢႆးလင်ႁႂ်ႈပိူၼ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးယဝ်ႉၼႆၵေႃႈ လႆႈမီးတိုဝ်ႉတၢင်းၶႃႈၼေႃႈ ႁဵတ်းၵေႃႉၵူၼ်းတီႈဢၼ်လုၵ်ႉၼႂ်းမိူင်းႁဝ်းမႃးဝႃႈသင်ဝႃႈၸိူင်ႉၼႆ ၽွင်ႈယူႇ ႁဵတ်းၼႆၶႃႈဢေႃႈ။ ၵေႃႈယိၼ်းၸူမ်းၶႃႈၼႃႇ တီႈၽိူမ်ႉပၼ်ၶေႃႈမုၼ်းမႃးၼႆၶႃႈ။ ဢုပ်ႇဢူဝ်းလႅၵ်ႈလၢႆႈၵၼ်လႆႈၼႆၶႃႈဢေႃႈ။ ၼင်ႇႁိုဝ်မၼ်းပေႃးတေၸၢင်ႈမီးလွင်ႈလႅၵ်ႈလၢႆႈၵၼ်ႁေ မီးလွင်ႈႁႂ်ႈမၼ်းပေႃးလီမႃးလိူဝ်သေဢွၼ်တၢင်း လိူဝ်သေၵဝ်ႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၾိင်ႈယဵင်ႇငႄႈ ဢၼ်ဝႃႈၼႆႉ မၼ်းလုမ်းလွင်ႈတႄႉတႄႉၶႃႈဢေႃႈ။ ဝၢၼ်ႈမိူင်းတီႈဢၼ်ပိူၼ်ႈၶိုၼ်ႈယႂ်ႇဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈၵေႃႈဝႆႉၼၵ်းၼႃႇၶႃႈၼႃႇ လွင်ႈၾိင်ႈယဵင်ႇငႄႈ။ မၢင်မိူင်းမၢင်မိူင်းၼႆႉ ၽူႈၼမ်းတီႈဢၼ်ဢမ်ႇဝႆႉၼမ်ႉၼၵ်း ဢမ်ႇဝႆႉၵတိ တေႃႇလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇလႆႈၼၼ်ႉၼႆ ၶဝ်ႁၼ်ထိုင်ဝႃႈ ၶဝ်သမ်ႉတေႁိုဝ်ၵႂႃႇမီးၵတိသၸ်ႉၸႃႇတေႃႇၵူၼ်းတင်းၼမ်လႆႈ တေႃႇၼင်ႇၵူၼ်းတီႈႁိူၼ်းၶဝ်ဝႆႉၶဝ်မီးၼႆ ပိူၼ်ႈၵေႃႈဝႃႈၸိူင်ႉၼႆၶႃႈၼႃႇ။ မၢင်မိူင်းမၢင်မိူင်းၼႆႉ ၵွပ်ႈၼၼ်လႄႈ လိူဝ်သေဝႃႈ ပိူၼ်ႈႁူၺ်းသူၼ်းႁႂ်ႈမီးၾိင်ႈယၢမ်ႈတူဝ်ယၢင်ႇလီ တွၼ်ႈတႃႇၵူၼ်းမိူင်းယဝ်ႉၵူၺ်းဢမ်ႇၵႃး မီးပိူင်တမ်းဝၢင်းဝႆႉပႃးထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈ။ မႃးထႅင်ႈၶႃႈ လွင်ႈတီႈဢၼ်ႁူပ်ႉထူပ်းၺႃး ၵူၼ်းဢၼ်ပဵၼ်တူဝ်ယၢင်ႇလီ ဢၼ်ဝႃႈၼႆႉ လမ်ႇလွင်ႈတႄႉၼေႃႈၼႆ မႅၼ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်မီးၸိုဝ်ႈသဵင်ယႂ်ႇၶႃႈၼေႃႈ ၵူၼ်းႁွင်ႉၵႂၢမ်းႁႃႉ ၸၢႆးၸိူင်းၼၢင်းၸိူင်းႁႃႉ ပႃးၸဵမ်ၵူၼ်းတီႈဢၼ်ယူႇတႅဝ်းၼႃႈ ၵူၼ်းၵႆႉဢွၵ်ႇၼႃႈဢွၵ်ႇတႃ ၵူၼ်းတီႈပဵၼ်သႅၼ်းႁူဝ်ၼႃႈၽူႈၼမ်း ဝႃႈသင်ဝႃႈၸိူင်ႉၼႆ ယိင်ႈၶႅၼ်း ၵၢၼ်ပဵၼ်တူဝ်ယၢင်ႇလီၼႆႉ ယိင်ႈၶႅၼ်းလမ်ႇလွင်ႈတႄႉတႄႉဝႃႈဝႃႈ ႁဵတ်းၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၼႆႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ တီႈႁဝ်းမီးၵိူတ်ႇလုၵ်ႈသၢမ်ၵေႃႉ ၵူႈၼိုင်ႈၶႃႈ တေႃႈလဵဝ်တႄႉၵေႃႈ တိုၵ်ႉမီးယူႇ လုၵ်ႈဢွၼ်ႇတေမီးမွၵ်ႈ 10 ပီ ႁိမ်းႁွမ်းၸိူဝ်းၼႆႉ ဢေႃႈ ဝႃႈၼၼ်ၶႃႈၼေႃႈ။ လီတႄႉၶႃႈၼေႃႈ ပေႃးဝႃႈမီးမႃးသွင်သၢမ်ၵေႃႉၼႆၵေႃႈ မီးပွၵ်ႈလဵဝ်ၵေႃႈ လႆႈပဵၼ်လၢႆၵေႃႉယဝ်ႉၼႆၶႃႈ။ မႃးထႅင်ႈၶႃႈ မဵဝ်းၼၼ်ႉပဵၼ်တၢင်းယၢမ်ႈၵူၺ်းဝႃႈ ၼႆတႄႉၵေႃႈ ၶႂ်ႈဝႃႈ ဢၼ်ၼၢင်းလဝ်ႈ ဢၼ်ႁွင်ႈမၼ်းႁူၵ်းၼၼ်ႉၼေႃႈ။ မႃးထႅင်ႈၶႃႈ ဢလူဝ်ႇၼေႃႈ လႆႈပႃးတွင်ႉၵိူတ်ႇလုၵ်ႈၼိုင်ႈၵေႃႉၵူၺ်း ပေႃးၶၢၼ်ၸႂ်ယဝ်ႉ ပႃးတွင်ႉၵိူတ်ႇလုၵ်ႈႁႃႈၵေႃႉၼႆတႄႉ ဢမ်ႇၸၢင်ႈၼိုင်တူဝ်ယဝ်ႉယူႇၼေႃႈဝႃႈ။ မၼ်းၼၢင်းၼႆႉ လွတ်ႈၽေးလီၼႆၶႃႈဝႃႈၼႆ တေလႆႈဝႃႈ ဢွင်ႇမၢၼ်ၵႂႃႇၼႆၶႃႈဢေႃႈ ဢၼ်ၵိူတ်ႇလုၵ်ႈႁႃႈၵေႃႉၼႆၶႃႈၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၼမ်ႉလဝ်ႈၼမ်ႉမဝ်းၼႆႉ ၵိၼ်ၼႃႇၵေႃႈ မၼ်းဢမ်ႇလီၼေႃႈၼႆဝႃႈ။ မႅၼ်ႈယဝ်ႉၶႃႈ ဢၼ်တႄႉမၼ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၵိၼ်ဢဝ်ပဵၼ်ယႃ ဢမ်ႇၼၼ်ၵေႃႈ ၵိၼ်ပိူဝ်ႈၶဝ်တူင်ႇဝူင်းဢိတ်းဢွတ်း ဢဝ်တၢင်းႁၢင်ႈလီမၼ်းဝႃႈၼႆ လမ်ႇလွင်ႈ မၼ်း လမ်ႇလွင်ႈၸႂ်ႈ မၼ်းၵေႃႈပဵၼ်ႁၢင်ႈၼၼ်ႉၶႃႈၼႃႇၼေႃႈ။ ၵူၺ်းပေႃးဝႃႈ ႁဝ်းၶႃႈၵိၼ်ႁႅင်းၼႃႇ ၵိၼ်ၼမ်ႁႅင်းၼႃႇဢႃႇလႃႇ ပေႃးဝႃႈၼႆၸိုင် မၼ်းတေတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်း ပေႃးယဝ်ႉၵေႃႈ မၼ်းၵေႃႈတေတိူဝ်ႉၶိုၵ်ႉပႃးလွင်ႈၵၢၼ်ၵုမ်းထိင်းဢႃႇယုႁဝ်းလႄႈ ၸိူဝ်းၼႆႉ ဢၼ်ၼႆႉၾၢႆႇပၢႆးယူႇလီၶဝ် ပိူၼ်ႈလၢတ်ႈၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈၵိၼ်လဝ်ႈ ႁဝ်းလိုမ်းတူဝ်ၼႆၶႃႈၼႃႇ တိူဝ်ႉၶိုၵ်ႉၵုင်ႇသီႇၶႃႇႁႅင်းၼႃႇၵူၺ်း။ မိူၼ်ၸိူင်ႉၼင်ႇၵူၼ်းမၢင်ၵေႃႉၶႃႈၼေႃႈ ပဵၼ်ၵူၼ်းတီႈဢၼ်မီးၸိုဝ်ႈသဵင်ႁႃႉ ဢမ်ႇၼၼ်ၵေႃႈ ပဵၼ်ၵူၼ်းမီးၼႃႈမီးတႃႁႃႉၼႆ ပေႃးဝႃႈၵႂႃႇၵိၼ်လဝ်ႈႁေၵေႃႈ လိုမ်းတူဝ်မဝ်းၵႂႃႇၼႆၵေႃႈ ဢၼ်ၼႆႉၸၢင်ႈတိူဝ်ႉၶိုၵ်ႉသရေႇၼႃႈတႃၸဝ်ႈၵဝ်ႇၶၢဝ်းယၢဝ်းၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းၼႆႉပဵၼ်ႁူဝ်ၼႃႈၼႆ လုၵ်ႈၼွင်ႉၵေႃႈ ဢမ်ႇယုမ်ႇယမ်ၼပ်ႉထိုဝ်ယဝ်ႉၼႆၶႃႈၼေႃႈ။ ၵိၼ်လဝ်ႈယင်းဢမ်ႇၵုမ်းတူဝ်ၸဝ်ႈၵဝ်ႇလႆႈၼႆၶႃႈ။ ၵၢၼ်ၵုမ်းတူဝ်ၸဝ်ႈၵဝ်ႇလႆႈၼႆႉၵေႃႈ လမ်ႇလွင်ႈၶႃႈၼေႃႈ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ တီႈႁဝ်း ဢေႃႈ တီႈမီးၵိူတ်ႇလုၵ်ႈဢွၼ်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ၵိူတ်ႇလုၵ်ႈသၢမ်ၵေႃႉၵူႈၼိုင်ႈဝႃႈ ဢူဝ်းႁူဝ်း ပဵၼ်ဢၼ်ယိၼ်းၸူမ်းၸွမ်းၶႃႈၼေႃႈ။ မႃးထႅင်ႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးၶၢဝ်ႇငၢဝ်းယူႇလၢႆလၢႆတွၼ်ႈ လၢႆလၢႆႁူဝ်ၼႆဢေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ၶႃႈ။ ၵူၼ်းမိူင်းႁဝ်းၵေႃႈ တုၵ်ႉၶၼႃႇ ၵုမ်ႇလႆႈပၢႆႈယူႇတိၵ်းတိၵ်းဝႃႈ။ ၵူၼ်းမိူင်းဢွၼ်ၵၼ်ပၢႆႈမိူင်းၼေႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵေႃႈ ပဵၼ်လွင်ႈတီႈၸႂ်ဢမ်ႇလီၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈဢွၼ်ၵၼ်ပွႆႇၽႃႁိူၼ်းယေးသေပၢႆႈ ႁဵတ်းၸိူင်ႉၼႆၼႃႇ။ ဢၼ်လီဢၢမ်းမဵဝ်းၼိုင်ႈၼႆႉ မိူဝ်ႈလဵဝ်ၼေႃႈ ပဵၼ်ပီ 2026 ၼႆႉ မိူင်းႁူမ်ႈတုမ်ၵေႃႈ မီးမႃးလူင်ပွင်ၸိုင်ႈမႂ်ႇၼႆၵေႃႈ ၵူၼ်းဢၼ်လွမ်ၶဝ်ႈမိူင်းလႄႈ ၸိူဝ်းၼႆႉၵေႃႈ ယင်းတိုၵ်ႉမီးယူႇတိၵ်းတိၵ်းၶႃႈ။ လွင်ႈၼႆႉပဵၼ်ယွၼ်ႉၵွပ်ႈပိူဝ်ႈသင်ၼႆ ၼႂ်းဝၼ်းမိူဝ်ႈၼႆႉ တေမီးပႃးလွင်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း သၽႃႇဝၵူၼ်းႁဝ်းၶႃႈၼႆႉ ဢမ်ႇမီးၽူႈလႂ်ၽႂ် ၶႂ်ႈၽၢတ်ႇယၢၼ်ႁိူၼ်းယေးတူဝ်ၸဝ်ႈၵဝ်ႇၼေႃႈ။ ၽူႈလႂ်ၽႂ်ၵေႃႈ ၶႂ်ႈယူႇတီႈႁိူၼ်း ၶႂ်ႈယူႇၼႂ်းပိုၼ်ႉတီႈတူဝ်ၸဝ်ႈၵဝ်ႇၵူၺ်း။ ၵႂႃႇယူႇဝၢၼ်ႈမိူင်းပိူၼ်ႈၵေႃႈ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈပွၵ်ႈၼိုင်ႈၼႆႉၶႃႈ ယၢမ်ႈလႆႈငိၼ်းၵူၼ်းဝၢၼ်ႈၵေႃႉၼိုင်ႈၶႃႈၼေႃႈ ၶဝ်ၵေႃႈလၢတ်ႈၼေႃႈဝႃႈ ဢၼ်တႄႉမၼ်းၼႆႉဝႃႈ ဢမ်ႇၶႂ်ႈပၢႆႈ ဢမ်ႇၶႂ်ႈၽၢတ်ႇႁိူၼ်း ၵူၺ်းၵႃႈဝႃႈ ၵႃႈလႆႈဢဝ်ဢသၢၵ်ႈလွတ်ႈဢေႃႈ။ ပေႃးဢမ်ႇပၢႆႈၵေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉတေႃႇလွင်ႈႁူမ်ႇလူမ်ႈလႄႈ လွင်ႈသၢႆၸႂ်ၸဝ်ႈၵဝ်ႇဢေႃႈၼႆဝႃႈ။ ၶႃႈလႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ဢူဝ်ႈ တူၵ်းဢူၵ်းတူၵ်းၸႂ်ၼေႃႈ။ ၼၼ်ႉယဝ်ႉၶႃႈ မၢင်ပွၵ်ႈမၢင်လႂ်မႃးၼႆႉ တႅၼ်းတီႈႁဝ်းၶႃႈတေၵႂႃႇၼႄဝႃႈ ဢူဝ်ႈ ၵူၼ်းယၢၼ်မိူင်းၶဝ်ၼႆႉ ၶဝ်ပၢႆႈမိူင်း သင် ၼႆၼႆ။ ပေႃးဝႃႈႁဝ်းၶႃႈပိုတ်ႇဢူၵ်းပိုတ်ႇၸႂ်ႁေၵေႃႈ ႁပ်ႉထွမ်ႇလွင်ႈတၢင်းယၢပ်ႇၶဝ်ၼႆၵေႃႈ မၼ်းၵေႃႈတေလီယူႇၼေႃႈ ၸွင်ႇဝႃႈၼၼ်ၶႃႈ။ ပီႈၼွင်ႉႁဝ်းၶႃႈ တၢင်ႇၵေႃႉတၢင်ႇၵူၼ်းၶႃႈလူး တီႈဢၼ်လႆႈပၢႆႈယၢၼ်မိူင်းၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင်ၼႆၶႃႈၼေႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ မႃးထႅင်ႈၶႃႈ မၼ်းပဵၼ်လၢၼ်ႇၼႃးမူၼ်းၼႆ ဝႃႈမၼ်းပဵၼ်လိၼ်မိူင်းတႆးလႄႈထႆး ၸႄႈဝဵင်းလၢင်းၶိူဝ်းၼၼ်ႉယဝ်ႉဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး ၼႆၵေႃႈ ပိူၼ်ႈၵူတ်ႇထတ်းၶူဝ်းၵုၼ်ႇဢၼ်လၢၵ်ႇလၢႆးၼႆၶႃႈဝႃႈၼႆ။ တေပဵၼ်ဢီႈသင်တႄႉ ဢမ်ႇႁူႉၼႃႇ ပိူၼ်ႈတေထတ်းယူႇၼႆဢေႃႈ။ ပိူၼ်ႈတိုၵ်ႉထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းယူႇ ဝႃႈၼႆယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းတႆးႁဝ်းၶဝ် ဢထမ်ႇမႃႉဢဝ်လၢႆၵွၼ်ႇပွတ်းႁွင်ႇဢေႃႈ ဝႃႈၼၼ်ႁႃႉ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၶေႃးၶူမ်ၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ ႁူင်းၵၢၼ်ၶႄႇ တိူဝ်ႉၶိူၵ်ႈသိင်ႇဝႅတ်ႉလွမ်ႉ ၵူႈတီႈတႄႉၼေႃႈ မိူင်းလႂ်ၵေႃႈ တၢင်းဢၢၼ်းၼႃႇၵူၼ်းဢမ်ႇမီးယဝ်ႉဝႃႈ။ ဢေႃႈၶႃႈ မိူဝ်ႈလဵဝ်တီႈမိူင်းထႆးၵေႃႈ မႃးႁႅင်းၶႃႈၼေႃႈ။ ၵွပ်ႈၼၼ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁႅင်းတႄႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းပိူၼ်ႈမီးပၵ်းပိူင်မၢႆမီႈ မီးၶုၼ်မိူင်းလီ မီးၸွမ်ပွင်ၸိုင်ႈ ၵူၼ်းမိူင်းဢမ်ႇလႆႈယၢပ်ႇမႆႈၸႂ်။ မိူင်းတႆးပွတ်းႁွင်ႇႁဝ်း မိူဝ်ႈလဵဝ်ယူႇတႂ်ႈမိုဝ်းၶႄႇတင်းပိုၵ်း ၵူၼ်းပိုၼ်ႉတီႈမိူၼ် ယၢင်ႇၼႆ မိူၼ်သတ်း ဢဝ်ၵမ်ၶဝ်ၶႂ်ႈႁဵတ်းၵူၺ်းဝႃႈ ႁဝ်းဢမ်ႇၸၢင်ႈသၢၼ်ၶတ်း ပေႃးၶတ်းၵေႃႈ ႁႅၼ်းလူႉသဵင်ႈသၢႆၸႂ်ဝႆႉၵူၺ်းယဝ်ႉ။ ဢမ်ႇမီးၽႂ်ၵေႃႉလႂ် သိုၵ်းတႆးၸုမ်းလႂ် မႃးႁူမ်ႇလူမ်ႈလႆႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ ပီႈၼွင်ႉတႆးပွတ်းႁွင်ႇႁဝ်း မိူၼ်တူဝ်တၢႆ မိူၼ်ဢမ်ႇမီးႁိူၼ်းယေးၶူဝ်းၶွင်သင်ယဝ်ႉ လီဢဵတ်းလူၸိူဝ်းလႆႈၶၢမ်ႇတၢမ်ႇၶႄႇ တဵၵ်းတဵင်လူလၢႆတႄႉယဝ်ႉဝႃႈ။ ဢူဝ်းႁူဝ်း လႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်ၶေႃးၶူမ်တႄႉတႄႉၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ ပီႈႁဝ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တႆးႁဝ်းၶႃႈၼႆႉၶႃႈၼေႃႈ ႁဝ်းၶႃႈပဵၼ်ၸိူဝ်ႉၶိူဝ်း ၶိူဝ်းယႂ်ႇၶိူဝ်းလူင် ၶိူဝ်းမီးပိုၼ်း မီးမိူင်းၶႃႈၼေႃႈ။ မိူင်းတႆးမိူင်းႁၢင်ႁဝ်းၵေႃႈ ႁဝ်းမီးဝႆႉယူႇယဝ်ႉ။ ပေႃးဝႃႈမႃးၼႆႉ မၼ်းပွင်ႇဝႃႈ ႁဝ်းဢမ်ႇၵႅတ်ႇၶႄလႆႈၵူၺ်းၼႃႇၼေႃႈ။ ဢမ်ႇၵႅတ်ႇၶႄၽႅၼ်ႇလိၼ်ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇလႆႈ ယဝ်ႉၵေႃႈ ဢမ်ႇၵႅတ်ႇၶႄပၼ်လွင်ႈႁူမ်ႇလူမ်ႈၵူၼ်းမိူင်းလႆႈၼႆ။ ဢၼ်ၼႆႉ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ဝႃႈၸိူင်ႉၼႆၶႃႈၼႃႇ။ ၸွင်ႇမႅၼ်ႈၶႃႈ ပဵၼ်လွင်ႈတီႈဢၼ်လီၶေႃးၶူမ်တႄႉ။ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၼႆ ႁဝ်းသမ်ႉတိုၵ်ႉမီးၼမ်ႉၸႂ်တီႈဝႃႈ ၶႂ်ႈၽိတ်းၵၼ်ထဵင်ၵၼ်ယူႇႁႃႉၼေႃႈၼႆ။ မၼ်းထိုင်ၶၢဝ်းယၢမ်းတီႈၵိုင်ႇလီဢွမ်ႇလွမ်ႈၽွမ်ႉၵၼ်လႆႈယဝ်ႉယူဝ်ႉၼေႃႈ။ ၸွင်ႇဝႃႈၼၼ်ၶႃႈ ပီႈၼွင်ႉႁဝ်းၶႃႈဝႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ။ ဢမ်ႇၸႂ်ႈၼေႃႇ ပဵၼ်ႁူၺ်ႇလွၵ်ႇၵေးၶႃႈ။ ဢေႃႈ ပဵၼ်ႁူၺ်ႇလွၵ်ႇၵေး ၶႃႈထၢမ်ဝႃႈပဵၼ်ၼေႃႇၼႆၶႃႈၼေႃႈ။ ဢူဝ်းႁူဝ်း မွၵ်ႇၵေး မွၵ်ႇၵေးၵေႃႈလီၵိၼ်ၼေႃႈ။ ၽၵ်းတႆးႁဝ်းၼႆႉ မၼ်းၵေႃႈဝၢၼ်တႄႉတႄႉၼႆၶႃႈ။ မႃးထႅင်ႈၶႃႈ လွင်ႈတီႈႁဝ်းၶႃႈ ႁူပ်ႉထူပ်းၺႃး ဝၢၼ်ႈမိူင်းလီ ၶုၼ်မိူင်းလီၼႆႉ ၵၢမ်ႇလီတႄႉၼေႃႈဝႃႈ။ မႅၼ်ႈယဝ်ႉၶႃႈ မႅၼ်ႈတႄႉတႄႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမၢင်မိူင်းၼႆႉ လူင်ပွင်ၸိုင်ႈပိူၼ်ႈၼႆႉၶႃႈၼႃႇ ဢၼ်ႁဵတ်းတေႃႇၵူၼ်းၼွၵ်ႈမိူင်း တၢင်ႇမိူင်းတၢင်ႇၶိူဝ်းတႄႉ ႁဝ်းၵေႃႈဢမ်ႇႁူႉၼေႃႈ လီႁႃႉဢမ်ႇလီၼႆ။ ၵူၺ်းၼႃႇဝႃႈ တွၼ်ႈတႃႇၵူၼ်းမိူင်းၶဝ် တေလႆႈယူႇသႃႇၵတ်းယဵၼ် တေလႆႈႁႃၵိၼ်လဵင်ႉတွင်ႉငၢႆႈ တေလႆႈၵႃႉဢွင်ႇၶၢႆမၢၼ် ယူႇမိူင်းလႂ်ၵေႃႈဢမ်ႇလႆႈတူၵ်းယေႃႈတူၵ်းတႅမ်ႇၼၼ်ႉ လူင်ပွင်ၸိုင်ႈၶဝ်ၼႆႉ ပိူၼ်ႈတမ်းဝၢင်းၽႅၼ်ဝႆႉပၼ်မူတ်းဢႃႉၼႃႇ ပိူၼ်ႈတမ်းဝၢင်းဝႆႉပၼ်မူတ်းၵေႃႈ လႆႈမိူင်းလႂ်ၵေႃႈဢမ်ႇလႆႈၼႃႈလဵၵ်ႉဢိတ်း ပိူၼ်ႈၵေႃႈဢမ်ႇႁတ်းတဵၵ်းတဵင် တဵၵ်းတဵင်ၵေႃႈ လူင်ပွင်ၸိုင်ႈပိူၼ်ႈမႃးၵဵဝ်ႇၸွမ်းၵမ်းလဵဝ်ယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ လီၵေႃႈမိူင်းထႆး ၸႃႉၵေႃႈမိူင်းထႆးၼႆ။ ဢေႃႈၶႃႈ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း မိူင်းလႂ်သေဢမ်ႇဝႃႈၶႃႈၼေႃႈ မၼ်းၵေႃႈမီးတင်းလွင်ႈလီလႄႈလွင်ႈဢမ်ႇလီၼႆၶႃႈၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ မုၼ်ၸဝ်ႈလူလၢႆလုၵ်ႈဢွၼ်ႇႁႂ်ႈၼႆၶႃႈၼႃႇ။ ပီႈၼွင်ႉႁႅင်းၵၢၼ်ႁဝ်း ၸိူဝ်းဢၼ်ႁွတ်ႈၽႅဝ်ဝႆႉတီႈမိူင်းထႆးၶႃႈၼႃႇ ပေႃးဝႃႈႁဝ်းၶႃႈမေႃဢဝ်တိုဝ်ႉတၢင်းၼႆတႄႉၵေႃႈ ဢူဝ်းႁူဝ်း မၼ်းၵေႃႈပဵၼ်တိုဝ်ႉတၢင်းလီ တွၼ်ႈတႃႇပီႈၼွင်ႉႁဝ်းၶႃႈဢမ်ႇဢေႇၶႃႈၼေႃႈ။ ဢမ်ႇဝႃႈတေပဵၼ်တိုဝ်ႉတၢင်းႁဵတ်းၵၢၼ်ႁဵတ်းငၢၼ်း တိုဝ်ႉတၢင်းႁဵၼ်းလိၵ်ႈႁဵၼ်းလၢႆး ႁႃတၢင်းႁူႉတၢင်းႁၼ်လႄႈၸိူဝ်းၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပဵၼ်ထိုင်ၸဝ်ႈၵွၼ်းဝတ်ႉယဝ်ႉ ယင်းတိုၵ်ႉပဵၼ်ၼႆယူႇဝႃႈ။ ၼၼ်ႉယဝ်ႉၶႃႈ မိူင်းၵူၼ်းၼႆႉ မၼ်းမီးၸွတ်ႇမီးၸေး ၵွပ်ႈၼၼ်ၼေႃႈ ဢၼ်တီႈၶႃႈဢဝ်မႃးပွင်ႇလႅင်းပၼ်ၼႆႉ ႁႂ်ႈပီႈၼွင်ႉႁဝ်းၶဝ်ၸၢင်ႈလႆႈႁပ်ႉႁူႉ ယဝ်ႉၵေႃႈ ႁႂ်ႈလႆႈၾၢင်ႉၶႃႈၼေႃႈ။ ၾၢင်ႉတူဝ်ၵဝ်ႇၵူၺ်းဢမ်ႇၵႃး ၾၢင်ႉလုၵ်ႈၾၢင်ႉလၢင်းတူဝ်ၸဝ်ႈၵဝ်ႇပႃး။ မၢင်ပွၵ်ႈၼႆႉ ႁဝ်းဝႆႉၸႂ်ၼႃႇ ၵႂႃႇတီႈၼၼ်ႈ မၼ်းပဵၼ်ႁၢင်ႈပဵၼ်ႁၢင်ႈၼႆ ႁဵတ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵၢပ်ႈပၢၼ်ယၢမ်းၼႆႉ မုၼ်ၸဝ်ႈမုၼ်ၸၢင်းၵေႃႈ ဢမ်ႇမီးၸႂ်ၽြႃးတြႃးသင်ၶႃႈၼေႃႈ။ ပေႃးၶဝ်လူဝ်ႇၶၢမ်ႇၺႃး ၵူၼ်းမီးၸႂ်ၽြႃးတြႃး ၵေႃႉဢၼ်မီးၸႂ်သတ်ႉထႃႇယႂ်ႇသေ လူဝ်ႇတၢၼ်းတႄႉတႄႉၼၼ်ႉ ၶဝ်ယင်းဢမ်ႇႁပ်ႉသုင်း ၶဝ်ယင်းဢမ်ႇႁပ်ႉသုင်းထိူၵ်ႈၵွၼ်ႇၶႃႈယူႇၼေႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မုၼ်ၸၢင်းၸဝ်ႈ တီႈဢၼ်ပိူၼ်ႈတိုဝ်းၵမ်လီ ၵျၢင်ႉၵမ်လီၵေႃႈ မီးယူႇၵူၺ်းၵဝ်ႇၶႃႈၼေႃႈ။ မၼ်းၵေႃႈ ဢၼ်လီၵေႃႈမီးယူႇ ဢၼ်လီၵေႃႈမီး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈၵေႃႈ လူၵႂႃႇတၢၼ်းယႃႈ မုၼ်ၸဝ်ႈမုၼ်ၸၢင်း ဢၼ်ပိူၼ်ႈတိုဝ်းၵမ်လီလႄႈ ၸိူင်ႉၼႆ မၼ်းၵေႃႈလီၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉ တီႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးၶႃႈ။ သင်ဝႃႈၶေႃႈၵႂၢမ်းတၢင်းႁၼ်ထိုင် ၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။